တႆးႁွင်ႉမိူင်းၶၢင် မိူင်းၶၢင် ယိူၼ်ႉၵႂႃႇမိူင်းၶၢင်ၵေႃႈ ဝၢႆးလင်မႃးၵေႃႈ မၢၼ်ႈၵေႃႈမၵ်းမၼ်ႈၵႂႃႇပဵၼ် ၵၶျိၼ်ႇပီႇၼႄႇပႅတ်ႈၶႃႈၼေႃႈ။ ၵေႃႈတႆးလႅင်ၼႆႉ မၵ်းမၼ်ႈ တႆးလႅင်ၼႆႉ ၸိုင်မႃးၵေႃႈ တိုၼ်းလူဝ်ႇပဵၼ်ၶွင်မိူင်းႁဝ်းဢႃႈ။ ၶွင်ၼႂ်းမိူင်းၶၢင်ၼႆႉ တင်းသဵင်ႈ ပေႃးပီႈၼွင်ႉၶဝ်ယၢမ်ႈလီတူၺ်းၼႆ သုၼ်ႇယႂ်ႇၼႆႉ မၼ်းတေပဵၼ်တႆး တေပဵၼ်တႆးလႅင် တေပဵၼ်တႆးသွင်း တေပဵၼ်တႆးၶမ်းတီႈ ၼေႃႈ ဢၼ်တႆးယူႇဝႆႉၼႂ်းပိုၼ်ႉတီႈၸိူဝ်းၼႆႉၶႃႈၼေႃႈ တႆးလူင်ၸိူဝ်းၼႆႉၼေႃႈ ယဝ်ႉၵေႃႈ တႆးဢၼ်ယူႇပွတ်းတၢင်းမိူင်းဝၼ်းၸိူဝ်းၼႆႉၶႃႈၼေႃႈ။ ၸိူဝ်းၼႆႉ ၵမ်ႈၼမ်ၼႆႉပဵၼ်တႆးၶႃႈၼႃႇ ၶၢင်ၼႆႉ ၵမ်ႈၼမ်ၼႆႉ မၼ်းယူႇၸွမ်းလွႆ ၸွမ်းႁူၺ်ႈၸွမ်းလွႆ ၵမ်ႈၼမ်မႃးမိူၼ်တၢင်းၶႃႈၼေႃႈ။ ၵူၺ်းၵႃႈ ဝၢႆးလင်မႃးၼႆႉ ၶၢင်ၶဝ်ၼႆႉ ၶဝ်ဢဝ်ငမ်းယဵၼ်တေႃႇမၢၼ်ႈၼေႃႈ သိုၵ်းၶၢင်ၶဝ်ၼႆႉ ဢဝ်ငမ်းယဵၼ်တေႃႇမၢၼ်ႈ မိူဝ်ႈၵူႈပွၵ်ႈၶႃႈၼေႃႈ ဢဝ်ငမ်းယဵၼ်တေႃႇမၢၼ်ႈၼႆႉၵေႃႈ ထၢင်ႇႁၢင်ႈပူၵ်းပွင်ပၢႆးပိင်ႇၺႃႇ မီးပိင်ႇၺႃႇ မီးငိုၼ်းၶမ်း ၵမ်းလိုၼ်းသုတ်းမႃး ၶဝ်ပဵၼ်ၽၢႆႇပေႉပုၼ်ႈတႆးပႅတ်ႈၼေႃႈ။ တႆးသမ်ႉလိုမ်းတူဝ်လိုမ်းၶိင်း ယူႇၸမ်ၶႄႇၵေႃႈ ဢွၼ်ၵၼ်လၢတ်ႈၵႂၢမ်းၶႄႇ ယူႇၸမ်မၢၼ်ႈၵေႃႈ ဢွၼ်ၵၼ်လၢတ်ႈၵႂၢမ်းမၢၼ်ႈၼႆၼႆႉ ဢဝ်ၵႂၢမ်းတႆးၼၼ်ႉ ႁၢႆလၢႆၵႂႃႇ ႁၢႆလၢႆၵႂႃႇလႄႈ ၵမ်းလိုၼ်းသုတ်းမႃးၼႆႉ ႁဵတ်းႁႂ်ႈၶၢင်ၼၼ်ႉ ၼမ်လိူဝ်တႆးၵႂႃႇၼေႃႈ။ တႄႉတႄႉၼႆႉ တႆးတႄႉ တိုၼ်းၼမ်လိူဝ်တေႃႇထိုင်မိူဝ်ႈၼႆႉၶႃႈၼႃႇ။ တႄႇဝႃႈ ဢၼ်ၼႆႉ တႆးႁဝ်းၶႃႈ မၼ်းသုမ်းၵႂႃႇတီႈၼႆႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးၼႆႉ တွၼ်ႈတႃႇလွၵ်းလၢႆး တႃႇတေယူႇလွတ်ႈၼႆႉ တႃႇတေၵႃႉ တႃႇတေၶၢႆၼႆႉ ဢဝ်ၵူႈၸုမ်းမႃးယူႇၼႂ်းမိူင်းတႆးၼေႃႈ။ သိုၵ်းယၶႅင်ႇၵေႃႈမႃး သိုၵ်းၶၢင်ၵေႃႈမႃး သိုၵ်းၶၢင်ၼႆႉ မီးမႃးႁိုင်ၵေႃႈ ၵေႃႈသိုၵ်းယၶႅင်ႇၼႆႉ ၵေႃႈႁႃမႃး။ ၵမ်းၼႆႉ TNLA ၼႆႉ ဢၼ် TNLA ၵႅၼ်ႇၶႅင်ႁႅင်းယႂ်ႇမႃးၼႆႉၵေႃႈ ပဵၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ပူၵ်းတင်ႈမႃးၵေႃႈဝႃႈလႆႈၼေႃႈ။ မိူၼ်တင်းၼႆႉ ၵၢၼ်သိုၵ်းဝႃႈ ၶိူင်ႈၵွင်ႈၵၢင်ႇဝႃႈ မိူဝ်ႈတႄႇၸႃႉမၼ်းၼႃႇ မၼ်းပဵၼ်ပႃႇတီႇမႂ်ႇသုင်ၸိုင်ႈတႆးၼႆႉၵေႃႈပၼ်ၵႄႈ ဝႃႈတႃႇတေႁူမ်ႈႁႅင်းၵၼ်ၼႆလႄႈ ၵႅတ်ႇၶႄပိုၼ်ႉတီႈၼႃႇၶႃႈၼေႃႈ။ ဝၢႆးလင်မႃးၼႆႉ ႁဵတ်းသင်လႄႈ သိုၵ်း TNLA ၼႆႉ မီးႁႅင်းၶိုၼ်ႈမႃးလႃႇၼႆ သိုၵ်း TNLA တီႈမၼ်းမီးႁႅင်းၶိုၼ်ႈမႃးၼႆႉ မၼ်းပဵၼ်ယွၼ်ႉပိူဝ်ႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢဝ်မႃးတွၼ်ႈတႃႇတိုၵ်းပႃႇတီႇ တိုၵ်းၶွင်ႇသီႇၶိုၼ်းၸိုင်ႈတႆးၼေႃႈ။ ပေႃးဢဝ်ပႃႇတီႇမႂ်ႇသုင်ၸိုင်ႈတႆး တိုၵ်းၵမ်းသိုဝ်ႈၼႆ ပိူၼ်ႈတေဝႃႈ တႆးတေႃႇတႆးယိုဝ်းၵၼ် ပိူၼ်ႈတေၼႄဝႃႈ တႆးႁဝ်းငိူဝ်ႈ။ ယွၼ်ႉပိူဝ်ႈၸိူင်ႉၼႆ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢမ်ႇၶႂ်ႈႁႂ်ႈဢဝ်တႆးတေႃႇတႆးယိုဝ်းၵၼ်ၵမ်းသိုဝ်ႈ ၵေႃႈလႆႈၵႂႃႇႁၢင်ႈႁႅၼ်းပၼ် ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ငိုၼ်းတွင်း ၵူႈၸိူဝ်ႉၵူႈလွင်ႈ ႁႂ်ႈၸွႆႈထႅမ် TNLA။ ၵမ်းၼႆႉ TNLA ၼႆႉ တိုၵ်းၸိူင်ႉၵေႃႈ တိုၵ်းဢမ်ႇပေႉလႆႈၼႃႇၶႃႈၼေႃႈ။ မၼ်းမီးတူဝ်ၸွႆႈ ပေႃးမီးတူဝ်ၸွႆႈၼႆ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ လႆႈလုၵ်ႉၶိုၼ်ႈမႃးၸွႆႈ။ ဢၼ်ၼၼ်ႉ မၼ်းႁဵတ်းႁႂ်ႈၼႄဝႃႈ ႁဵတ်းႁႂ်ႈႁၼ်ဝႃႈ ပႃႇတီႇမႂ်ႇသုင်ၸိုင်ႈတႆး ပဵၼ်ၵူၼ်းၵွၼ်ႇပူၵ်းပွင်ပၼ်တပ်ႉသိုၵ်း TNLA မီးႁႅင်းၶိုၼ်းၵေႃႈဝႃႈလႆႈၼၼ်ႉၶႃႈၼေႃႈ။ ၵူၺ်းၵႃႈ ပေႃး TNLA မီးႁႅင်းတႄႉတႄႉၼႆ TNLA ၼႆႉ မၼ်းထွမ်ႇတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးဢႃႈ။ မၼ်းၵေႃႈၵႂႃႇႁဵတ်းၵေႃႉသိုၵ်းၶၢင်။ မိူဝ်ႈၽွင်းယၢမ်းၼၼ်ႉၼႆႉ သိုၵ်းၶၢင်ၵေႃႈ လူဝ်ႇတိုၵ်းသိုၵ်းမၢၼ်ႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈပၢၼ်တဵင်းသဵင်ႇၼေႃႈ၊ တဵင်းသဵင်ႇၼႆႉ တိုၵ်းသိုၵ်းၶၢင်ၼႆႉ ၵႅမ်ၼႃႇလႃႈ။ ၵမ်းၼႆႉ သိုၵ်း TNLA ၼႆႉၵေႃႈ ဢဝ်ႁႅင်းသိုၵ်းမၼ်းသေ ၵႂႃႇၸွႆႈသိုၵ်းၶၢင်။ ၵမ်းၼႆႉ ၵႂႃႇၸွႆႈသိုၵ်းၶၢင်ဢႃႈ ၼႂ်းမိူဝ်ႈၽွင်းယၢမ်းၼၼ်ႉၼႆႉ TNLA ၼႆႉ ပႆႇမီးႁႅင်းသိုၵ်းပဵင်းပေႃးၶႃႈၼေႃႈ၊ တႃႇတေၵေႃႇတင်ႈပိုၼ်ႉတီႈတူဝ်ၵဝ်ႇၼႆႉ ပႆႇမီးႁႅင်းပဵင်းပေႃး။ ၵႂႃႇႁူမ်ႈသိုၵ်းၶၢင်၊ ပေႃးႁူမ်ႈသိုၵ်းၶၢင်မႃးၼႆႉ ဢမ်ႇထွမ်ႇပႃႇတီႇမႂ်ႇသုင်ၸိုင်ႈတႆး၊ ဢမ်ႇထွမ်ႇပႃႇတီႇမႂ်ႇသုင်ၸိုင်ႈတႆး ဢဝ်ၶိုၼ်းမႃးႁိမ်ဢဝ်ၼႃႈလိၼ်ၼႃႇ၊ ၶိုၼ်းမႃးႁိမ်ဢဝ်ၼႃႈလိၼ်။ ၵမ်းၼႆႉ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ပဵၼ်ၶၢင်ၵေႃႈ ၶဝ်ႈမႃးၸွႆႈၵမ်းၼႆႉ TNLA လႆႈတၢင်းၸွႆႈထႅမ်သွင်တၢင်းၵမ်းၼႆႉၼေႃႈ၊ လႆႈတၢင်းၸွႆႈထႅမ်တီႈတၢင်းၼိုင်ႈ လႆႈတၢင်းၸွႆႈထႅမ်ပႃႇတီႇမႂ်ႇသုင်ၸိုင်ႈတႆး၊ တၢင်းၼိုင်ႈ လႆႈတၢင်းၸွႆႈထႅမ်တီႈသိုၵ်းၶၢင်။ ပေႃးထိုင်ၶၢဝ်းယၢမ်းတီႈၶဝ်မႃးတိုၵ်း ဢၼ်တၢင်း RCSS ၼၼ်ႉၼႆႉ လႆႈတၢင်းၸွႆႈထႅမ်တီႈသိုၵ်းပႃႇတီႇမႂ်ႇသုင်ၸိုင်ႈတႆး ဢမ်ႇၵႃးၼႆႉ လႆႈတၢင်းၸွႆႈထႅမ်တီႈတပ်ႉသိုၵ်းၶၢင် KIA မႃးပႃးၼႆႉ။ ႁဵတ်းၼၼ်ၼႆ သၢမ်ၸုမ်းၼႆႉ သိုၵ်းၶၢင်ဢမ်ႇဢွၵ်ႇၼႃႈၼေႃႈ၊ သိုၵ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇပႆႇဢွၵ်ႇၼႃႈ။ ၵမ်းလိုၼ်းသုတ်းမႃး ပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢွၵ်ႇၼႃႈႁႂ်ႈတိုၵ်းၼေႃႈ။ ၸဝ်ႈသႅင်ၾႃႉၼႆႉ ၸိုင်ႈသႅင်ဝႃႉၼေႃႈ၊ သႅင်ၾႃႉ ဢမ်ႇၸႂ်ႈ သႅင်ၾႃႉၼႆႉၵေႃႈ ဢွၵ်ႇမႃးလၢတ်ႈဝႃႈ RCSS ၼႆႉ ႁဝ်းလူဝ်ႇတိုၵ်းဝႆႉယဝ်ႉ၊ မၼ်းမႃးမိူင်းတႆးပွတ်းႁွင်ႇၼႆႉ မႃးႁဵတ်းႁႂ်ႈႁဝ်းပီႈၼွင်ႉၽိတ်းၵၼ်၊ မႃးႁဵတ်းႁႂ်ႈတဢၢင်းလႄႈတႆးၽိတ်းၵၼ်ဢေႃႈ၊ မႃးႁဵတ်းႁႂ်ႈၸၢဝ်းၶိူဝ်းႁဝ်းၽိတ်းၵၼ်ဢေႃႈ။ မိူဝ်ႈ RCSS မႃးၼႆႉ ႁဝ်းၸိူဝ်းၼႆႉ ဢမ်ႇၽိတ်းၵၼ်လူင်။ တီႈမၼ်းၽိတ်းၵၼ် ယွၼ်ႉပိူဝ်ႈသင်လႃႇၼႆ တီႈ RCSS ၵႂႃႇၼၼ်ႉ ၶဝ်မႃးၽိတ်း RCSS ၼၼ်ႉ ယွၼ်ႉပိူဝ်ႈသင်လႃႇၼႆ ပေႃး RCSS ၵႂႃႇၼႆ ၶၢင်ၵေႃႈတေသုမ်း ၽွၼ်းလီလၢႆးလႆႈ ဢၼ်တေဢဝ်ၼႂ်းမိူင်းတႆး။ ၵမ်းၼႆႉ TNLA ၵေႃႈတေသုမ်းၼႃႈတီႈ ဢၼ်ၵႂၢင်ႈၶႂၢင်။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ သမ်ႉမႆႈၸႂ်ၸွမ်းမႆႈလႄႈ ၸင်ႇလႆႈဝႃႈ ဢဝ်လွင်ႈတၢင်းဢၼ်ဝႃႈ RCSS ၼႆႉ ၵႂႃႇယႃႉလွင်ႈၽွမ်ႉႁူမ်ႈ ၸၢဝ်းၶိူဝ်းၼႂ်းမိူင်းတႆးဢေႃႈ၊ RCSS ၼႆႉ ၵႂႃႇႁူမ်ႈမၢၼ်ႈဢေႃႈ၊ ဢဝ်တၢင်းၽိတ်းဢၼ်ၼႆႉ ပူဝ်ႉပၼ် RCSS ဢၼ်ၼႆႉ လုင်းသႅင်ဝႃႉၶႃႈၼေႃႈ၊ တပ်ႉၸုမ်း 93 တူဝ်ၼၼ်ႉၶႃႈၼေႃႈ။ ၼပ်ႉတင်ႈတႄႇၼၼ်ႉမႃး ၼႄၼႃႈၼႄတႃမႃးၵေႃႈ တေႃႇသူႈၵၼ်မႃးတိၵ်းတိၵ်း။ မိူဝ်ႈၼၼ်ႉၵေႃႈ ၶၢင်ၵေႃႈၶဝ်ႈမႃးၼေႃႈ၊ ၶၢင်ၶဝ်ႈမႃး ၶၢင်ၶဝ်ႈမႃး မႂ်ႇပေႃးၵမ်းၼႆႉ လိူင်ႈလႄႈဝႃႈသေ ပၢင်တိုၵ်းသိုၵ်းၶၢင်လႄႈတင်းသိုၵ်းမၢၼ်ႈၼၼ်ႉ ယဵၼ်ၵႂႃႇၼေႃႈ၊ ၵိုတ်းတိုၵ်းၵၼ်ၵႂႃႇ ၸူဝ်ႈၶၢဝ်း။ ၵမ်းၼႆႉ တဵင်းသဵင်ႇၼႆႉ ၶိုၼ်းႁၢင်ႈႁႅၼ်းသိုၵ်းၼေႃႈ၊ ဢမ်ႇၸႂ်ႈတူဝ်တဵင်းသဵင်ႇ၊ တဵင်းသဵင်ႇပဵၼ်ပရထႃးၼႃးထိပေႃးတီး ၵူၺ်းၵႃႈဝႃႈ ဢၼ်ယူႇၽၢႆႇတႂ်ႈတဵင်းသဵင်ႇၼႆႉ သိုၵ်းမၼ်းၼႃႇၼေႃႈ။ တဵင်းသဵင်ႇၼႆႉ ၶိုၼ်းႁၢင်ႈႁႅၼ်းသိုၵ်း ၵႂႃႇတိုၵ်းသိုၵ်းၵူဝ်းၵၢင်ႉ တိုၵ်းႁႅင်းၼႃႇ။ မိူဝ်ႈၼၼ်ႉၼႆႉ မိူဝ်ႈၽွင်းယၢမ်းၼၼ်ႉၼႆႉ RCSS ၵေႃႈလၢတ်ႈဝႃႈ ႁဝ်းတေမိူဝ်းၸွႆႈၵူဝ်းၵၢင်ႉဢေႃႈ။ ဢၼ်ၼၼ်ႉၼႆႉ ပဵၼ်ၵဵမ်းၵၢၼ်မိူင်းၵႃႈႁဝ်းဝႃႈၼေႃႈ။ ပေႃးဝႃႈႁဝ်းၵေႃႈ ပေႃးဝႃႈဢဝ်လွင်ႈတၢင်းၼႆႉသေမိူဝ်းလႄႈ ႁဝ်းၸၢင်ႈလႆႈဢူၺ်းလီဢေႃႈၼႆၶႃႈ ၵႂၢမ်းမၢႆၶွင် RCSS ၶဝ်ၼႃႇ။ မၼ်းၵေႃႈ မိူဝ်ႈၽွင်းၼၼ်ႉၼႆႉ သိုၵ်း RCSS ၼႆႉ မၼ်းပႆႇတၼ်းမိူဝ်း၊ သိုၵ်းၶၢင်ၼႆႉမိူဝ်း သိုၵ်း TNLA ၼႆႉမိူဝ်းၵွၼ်ႇတင်း မိူဝ်းၸွႆႈၶႃႈၼေႃႈ။ တႄႉတႄႉၼႆႉ RCSS ၼႆႉ ပွင်ႇလႅင်းပၼ်ဝႃႈ ႁဝ်းမိူဝ်းၼႂ်းၼႃႈတီႈသူၼႆႉ ႁဝ်းတေလတ်းၽၢၼ်ႇတီႈၼႆႈတီႈၼႆႈ ပွင်ႇလႅင်းပၼ် ပႃႇတီႇမႂ်ႇသုင်ၸိုင်ႈတႆး ပွင်ႇလႅင်း TNLA ၵေႃႈ TNLA ၼႆႉ မူၵ်းတိုၵ်းသိုၵ်း RCSS ၼႆႉ ဝႆႉမဝ်မၢႆၵေႃႈ ပွၵ်ႈၼၼ်ႉၼႆႉ တၢႆၼမ်ၼႃႇၶႃႈၼေႃႈ၊ သိုၵ်း RCSS တၢႆၼမ်ဝႆႉ။ ၵေႃႈမႆႈဝႆႉၼၼ်ႉၼေႃႈ ၼႆ ပေႃး RCSS မႃးၼႆ မၼ်းပဵၼ်ၽွၼ်းလီဢႃႈ။ ၵူၼ်းမိူင်းၵေႃႈ ၶဝ်ႈႁႅင်းၼႃႇ ဢဝ်ၶဝ်ႈမႃးႁႃၵၢၼ်သိုၵ်းၵၼ် လမ်ႁႅင်းၼႃႇ ဝႃႈတင်းမူႇၸေႊ ဝႃႈတင်းၼမ်ႉၶမ်း ဝႃႈတင်း ပွတ်းသၢႆမိူင်းဝီး ပွတ်းသၢႆၵျွၵ်ႉမႄးၼႃႇၼေႃႈ ပွတ်းသီႇပေႃႉ ၵျွၵ်ႉမႄး ၼွင်ၶဵဝ် ဢွၼ်ၵၼ်ၶဝ်ႈမႃးႁဵတ်းသိုၵ်းၼေႃႈ။ ဢမ်ႇၸႂ်ႈဝႃႈတဵမ်ၸႂ် ဢမ်ႇၸႂ်ႈဝႃႈယွၵ်းလွၵ်းလွၵ်းမႃးႁဵတ်းၵေႃႈ သုၼ်ႇယႂ်ႇတႄႉၵေႃႈ ထုၵ်ႇၵဵပ်းမႃးၼႃႇၼေႃႈ။ ဢၼ်တဵမ်ၸႂ်မႃးၵေႃႈမီးၼမ် ယွၼ်ႉပိူဝ်ႈဢမ်ႇၶႂ်ႈတၢင်ႇၶိူဝ်းၼႆ မႃးပေႉၵိၼ် ၵေႃႈၶဝ်ႈမႃးသိုၵ်း RCSS ၼႆၼမ်။ RCSS ၼႆ မိူဝ်ႈၼၼ်ႉတႄႉ ႁႅင်းၼႆႉ ႁႅင်းသိုၵ်းလႆႈဝႃႈၼမ်ဢႃႈၼေႃႈ။ ၵူၺ်းၵႃႈ မိူဝ်ႈၼၼ်ႉ RCSS ၼၼ်ႉ မီးႁႅင်းၵွင်ႈ မီးႁႅင်းၵူၼ်း မီးႁႅင်းၵွင်ႈဢႃႈၼေႃႈ။ မိူဝ်ႈၼၼ်ႉတႄႉ တၢင်းႁူးသူၼ်ၼႆႉ ၵူၼ်းၼႆႉ ႁဵတ်းသိုၵ်းတင်းဝၢၼ်ႈ တင်းဝၢၼ်ႈ တင်းဝၢၼ်ႈ မိူဝ်ႈပၢၼ်ၼၼ်ႉၶႃႈၼေႃႈ။ မိူဝ်ႈပၢၼ် RCSS တိုၵ်ႉၶိူင်ႈၵႂႃႇ ၵူၺ်းၵႃႈ RCSS ၼႃႇ မၼ်းၸင်ႇႁိုဝ်ၼႆ ထၢင်ႇယႂ်ႇတူဝ်ႈ လိုမ်းတူၺ်း ထၢင်ႇယႂ်ႇတူဝ်ႈ ထၢင်ႇလဵၵ်ႉၽူႈၶဵၼ်ၼၼ်ႉၶႃႈၼႃႇ။ ပေႃးထၢင်ႇယႂ်ႇတူဝ်ႈ ထၢင်ႇလဵၵ်ႉၽူႈၶဵၼ်ၼႆ ပွင်ႇဝႃႈ သုမ်းမိူဝ်ႈၼၼ်ႉၼေႃႈ ၼႃႇ။ ၵၢၼ်မိူင်းၵၢၼ်သိုၵ်းဝႃႈ ပေႃးႁဝ်းထၢင်ႇယႂ်ႇတူဝ်ႈ ႁဝ်းၵေႃႈ ႁဝ်းလိုမ်းတူဝ်ႁဝ်းၼၼ်ႉၶႃႈၼႃႇ ဝႃႈထၢင်ႇလဵၵ်ႉပိူၼ်ႈၼႆၵေႃႈ ႁဝ်းဢမ်ႇတၼ်းၾၢင်ႉသတိ ဢၼ်ပိူၼ်ႈႁဵတ်းသၢင်ႈ။ ၵမ်းလိုၼ်းသုတ်းမႃး RCSS ၼႆႉ လႆႈဝႃႈ ထၢင်ႇလဵၵ်ႉပိူၼ်ႈၵေႃႈ ဝႃႈလႆႈမိူၼ်တင်းၶႃႈၼေႃႈ။ ပဵၼ်ၸုမ်းလႂ်ဢႃႈ ဢၼ်မႃးပေႉၵိၼ်ၵူၼ်းမိူင်း လၢတ်ႈၼႄၸုမ်းမႃးလႄႈ ၼႃႇ ပဵၼ်သိုၵ်းၶၢင်ႁႃႉ ပဵၼ်သိုၵ်းပလွင်ႁႃႉ သိုၵ်းလႂ်ဢႃႈ RCSS ၼႆႉ မိူဝ်ႈလႃႈၸိူင်ႉၼၼ် ၸဝ်ႈယွတ်ႈသိုၵ်းၼႆႉ ပေႃးမၼ်းလၢတ်ႈၵႂၢမ်းၼႆ ၵမ်ႈၼမ်ၼႆႉ မၼ်းတိုၼ်းႁႃၽေးသႂ်ႇပၼ်တႆးတႄႉတႄႉ။ ႁဵတ်းသင်လႄႈဝႃႈၼၼ်လႃႇၼႆ ဢၼ်မၼ်းလၢတ်ႈၼႆႉ ပဵၼ်လွင်ႈတႄႉ ၵူၺ်းၵႃႈ မၼ်းပႆႇတၼ်းႁၢင်ႈႁႅၼ်းပိူၼ်ႈ ၵႂႃႇႁၢင်ႈႁႅၼ်းပႅတ်ႈတွၼ်ႈတၢင်း ၼႆႉ ဢၼ်ပိူဝ်ႈၸဝ်ႈယွတ်ႈသိုၵ်းလၢတ်ႈၵႂၢမ်းၼႆႉ ၵမ်ႈၼမ်ၼႆႉ မၼ်းတေႁႃၽေးမႃးသႂ်ႇတူဝ် ၼေႃႈ။ ၵမ်ႈၼမ်ၼႆႉ မၼ်းတေဢမ်ႇပေႃးပဵၼ်ၽွၼ်းလီတႃႇမုၵ်ႉၸုမ်း ပဵၼ်ၽွၼ်းလီတႃႇၸိူဝ်ႉၸၢတ်ႈႁဝ်းႁႅင်း ၸိူင်ႉၼၼ်ၼႆႉ မၼ်းၵၢၼ်ၼႆႉ ပႆႇတၼ်းဢွင်ႇႁႂ်ႈၵေႃႈ ၽူႈၶဵၼ်ၼႆႉ ပွင်ႇႁၢင်ႈႁႅၼ်းထၢၼ်ႈတၢင်းဢႃႈၼေႃႈ။ ဢၼ် RCSS ၵႂႃႇၼႂ်းမိူင်းတၢင်းၼႆႉ သိုၵ်းႁဝ်းတေမႃးယူႇတီႈၼၼ်ႈ တေမႃးယူႇတီႈၼႆႈ လၢတ်ႈဝႆႉၶႃႈၼႃႇ။ ႁဝ်းတေမႃးတင်ႈႁူင်းႁဵၼ်းၸၼ်ႉၸွမ်တီႈမူႇၸေႊ ၸိူင်ႉၼၼ်ၸိူင်ႉၼႆ။ ဝၢႆးလင်မႃးၶၢင်ၼႆႉ ပေႃးၸႂ် ဝႃႈၼၼ်လႄႈ RCSS မႃးတႄႉ ၵူၼ်းမိူင်းပၼ်ႁႅင်းတႄႉ ၵႂႃႇမွၵ်ႇလၢတ်ႈၶေႃႈၵႂၢမ်းလႄႈ ၵူၼ်းမိူင်းၼႆႉ ဢဝ်ႁူဝ်ႁဵင်ႁူဝ်မိုၼ်ႇ ၽုၵ်ႇသႂ်ႇ ၽုၵ်ႇသႂ်ႇ ပၼ်ႁႅင်းၼၼ်ႉၶႃႈၼေႃႈ။ ဝႃႈၵေႃႈၼၼ်ႉၵေႃႈ ၶၢင်ၵေႃႈ တေႁိုဝ်လႄႈ မၢင် RCSS ထွႆတင်းႁွင်ႇ လွင်ႈမၢၼ်ႈၼႆႉ ႁဝ်းၵိုတ်းဝႆႉမၢၼ်ႈသဵင်ႈသဵင်ႈၼႆႉ ၵမ်းလိုၼ်းသုတ်းမႃး ၵူဝ်းၵၢင်ႉၵိုတ်းတေႃႇမၢၼ်ႈ ၼေႃႈ။ ပလွင် TNLA ဢၼ်တိုၵ်းၵၼ်တင်းမၢၼ်ႈၵေႃႈ ၵိုတ်းတေႃႇမၢၼ်ႈ၊ ရၶႅင်ႇၵိုတ်းတေႃႇမၢၼ်ႈ၊ ၶၢင်ၵိုတ်းတေႃႇမၢၼ်ႈ၊ SSPP ၵိုတ်းတေႃႇမၢၼ်ႈ၊ ၵူႈၸုမ်းၸုမ်း ဢဝ်ငမ်းယဵၼ်တေႃႇမၢၼ်ႈမူတ်းလႄႈ တိုၵ်း RCSS ၸုမ်းလဵဝ် တေႃႇပေႃးလႆႈဢွၵ်ႇမိူင်းတႆးပွတ်းႁွင်ႇ။ ဢၼ်ၼႆႉပဵၼ်ၽၢင်ႁၢင်ႈတီႈဝႃႈ ၸဝ်ႈယွတ်ႈသိုၵ်း ၵႂႃႇလၢတ်ႈထၢၼ်ႈတၢင်း ၵမ်းလိုၼ်းသုတ်းမႃး မၼ်းပႆႇႁၢင်ႈႁႅၼ်းယဝ်ႉ ၼႃႇ။ ဢဝ်ၵူၼ်းသိုၵ်းၼႆႉ မႃးလႅၵ်ႈပဵၼ်ႇၵၼ်၊ ဢဝ်ၵူၼ်းသိုၵ်းၼႆႉ မႃးသွၼ်ၵၢၼ်သိုၵ်း တင်းလွႆတႆးလႅင်း ႁႂ်ႈၶိုၼ်းမိူဝ်းၵႂႃႇ၊ သွၼ်ၵၢၼ်သိုၵ်း ႁႂ်ႈမိူဝ်းၵႂႃႇ၊ သူင်ႇမိူဝ်းၵႂႃႇ သူင်ႇမိူဝ်းၵႂႃႇ ၼမ်မႃးလႄႈ ၵူၺ်းၵႃႈ ၵွင်ႈဢမ်ႇမီး ၼႃႇ ၵွင်ႈဢမ်ႇပေႃး ဢၼ်ၼႆႉ ႁဵတ်းႁႂ်ႈမီးလွင်ႈတူၵ်းသုမ်းၵႂႃႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်ၼႆႉၼႆႉ ႁဝ်းၶႃႈမႃးတူၺ်းၼႆႉ ငဝ်းလၢႆးဢၼ်တီႈ RCSS လၢတ်ႈၼႆႉ မိူၼ်ၸိူင်ႉၸဝ်ႈသိုၵ်းၵေႃႈ ႁဝ်းဝႃႈၼေႃႈ ပေႃးပဵၼ်လႆႈၼႆ ၶႃႈဢမ်ႇၶႂ်ႈၸဝ်ႈသိုၵ်းမႃးလၢတ်ႈၵႂၢမ်း၊ လၢတ်ႈၵေႃႈ ႁႂ်ႈမၼ်းလၢတ်ႈ တႃႇၵူၼ်းမိူင်းႁဝ်း တႃႇပူၵ်းပွင်တပ်ႉသိုၵ်းႁဝ်း ႁႂ်ႈမၼ်းလၢတ်ႈမွၵ်ႈၵႃႈၼႆႉ ယႃႇပေလၢတ်ႈၵႂႃႇဝႃႈ ႁဝ်းတေလုၵ်ႉၽိုၼ်ႉဢၼ်ၼၼ်ႉ ႁဝ်းတေႁဵတ်းဢၼ်ၼၼ်ႉ ႁဝ်းတေႁဵတ်းဢၼ်ၼၼ်ႉ။ ၸဝ်ႈသိုၵ်းၼႆႉ ၵမ်ႈၼမ်တေဝႃႈၼၼ်ၶႃႈၼေႃႈ၊ မၼ်းတေလၢတ်ႈလွၵ်းလၢႆးၼႆႉ မၼ်းလွၵ်းလၢႆးၼႆႉၼႆႉ မိူၼ်ၸိူင်ႉမိူဝ်ႈလဵဝ်ၼႆႉ မၢၼ်ႈၼႆႉ ႁၢင်ႈႁႅၼ်းပႂ်ႉတူၺ်းမၼ်းတႃႇသေႇ ပႂ်ႉမၢင်မၼ်းတႃႇသေႇၼႃႇ ၸဝ်ႈသိုၵ်းၼႆႉၶႃႈၼႃႇ။ မိူဝ်ႈဢမ်ႇၼၼ်ႉၼႃႇ ၸဝ်ႈသိုၵ်းတေၺႃးပၢင်တိုၵ်းဢႃႈ ယွၼ်ႉဝႃႈၼႆ ၸဝ်ႈသိုၵ်းၵႂႃႇလၢတ်ႈတီႈၵႃလိ ၸဝ်ႈသိုၵ်းလၢတ်ႈတီႈၶူဝ်လမ် လၢႆတီႈၶႃႈၼေႃႈ။ ဢၼ်ၵႂႃႇလၢတ်ႈတီႈၶူဝ်လမ်ၼၼ်ႉၵေႃႈ ႁဝ်းထိုင်ၶၢဝ်းယၢမ်း လူဝ်ႇလႆႈလုၵ်ႉၽိုၼ်ႉၼေႃႈ၊ ႁဝ်းထိုင်ၶၢဝ်းယၢမ်း လူဝ်ႇလႆႈၽွမ်ႉမၼ်းၼေႃႈ ၸိူင်ႉၼၼ်ၸိူင်ႉၼႆ။ မၢၼ်ႈၼႆႉ ပၵ်းတႃတူၺ်းမၼ်းတႃႇသေႇၶႃႈၼေႃႈ ၸဝ်ႈသိုၵ်းၼႆႉၶႃႈၼေႃႈ။ ပေႃးမၼ်းလၢတ်ႈၵႂၢမ်းမႃးၼိုင်ႈၶေႃႈၼႆႉ မၢၼ်ႈၼႆႉ ပႂ်ႉတူၺ်းၵမ်းလဵဝ်။ မၼ်းၵေႃႈလၢတ်ႈတီႈၵႃလိၼႆႉၵေႃႈ တီႈဝၼ်း ဢၼ်တီႈဝၼ်းၽွမ်ႉႁူမ်ႈ ၸိူဝ်ႉၸၢတ်ႈတႆးၼႃႇၶႃႈၼေႃႈ။ တီႈၼၼ်ႈၼႃႇ မၼ်းၵေႃႈလၢတ်ႈတီႈဝႃႈ ၸဝ်ႈသိုၵ်းလၢတ်ႈဝႃႈ ႁဝ်းလူဝ်ႇၶူပ်းမၼ်းၵူႈၶိုၵ်ႉၶိုၵ်ႉ လုၵ်ႉၽိုၼ်ႉၸဝ်ႈဢႃႇၼႃႇပႅတ်ႈယဝ်ႉ ႁဝ်းလူဝ်ႇၵူၼ်ႇပင်းပႅတ်ႈၸဝ်ႈဢႃႇၼႃႇယဝ်ႉ။ ဢၼ်ၼၼ်ႉၼႆႉ မၢၼ်ႈၼႆႉ ဢမ်ႇပေႃးၸႂ်တႄႉတႄႉၼေႃႈ၊ မၢၼ်ႈၼႆႉ ႁႃလွၵ်းလၢႆးသေလႄႈ တႃႇတေမၢင်ႇၸဝ်ႈသိုၵ်းဢႃႈၼေႃႈ။ တႄႉတႄႉၼႆႉ ၸဝ်ႈသိုၵ်းၼႆႉ တႄႉတႄႉၼႆႉ သင်ဝႃႈမၼ်းလၢတ်ႈမိူၼ်ၸိူင်ႉၼင်ႇ ၼႅဝ်းတၢင်းဝႃႉၼႆႉ လၢတ်ႈဝႃႈ ႁဝ်းၼႆႉ ဢမ်ႇၽၢတ်ႇဢွၵ်ႇ ႁဝ်းတေယူႇၸွမ်းမိူင်းႁူမ်ႈတုမ်ဢိူဝ်ႈ လူင်ပွင်ၸိုင်ႈသိုၵ်းမၢၼ်ႈမႃးၵေႃႈ ႁပ်ႉတွၼ်ႈၼႃႇ။ ၵူၺ်းၵႃႈ လိုၵ်ႉလိုၵ်ႉၼႆႉ ဝႃႉၼႆႉ ႁၢင်ႈႁႅၼ်းသိုၵ်းမၼ်းတႄႉတႄႉ ႁၢင်ႈႁႅၼ်းၵွင်ႈၵၢင်ႇမၼ်းတႄႉတႄႉ ႁၢင်ႈႁႅၼ်းငိုၼ်းမၼ်းတႄႉတႄႉ။ ဝႃႉၼႆႉ ၵႂႃႇလႆႈၵမ်းလိုၼ်းသုတ်းဝႃႈ မၢၼ်ႈၼႆႉ ဢမ်ႇၸၢင်ႈႁဵတ်းသင်ၼင်ႇမၼ်းၶႃႈ။ ယွၼ်ႉပိူဝ်ႈမၼ်းၵႂႃႇလႃႇမၢၼ်ႈၼႃႇ ဢမ်ႇလႃႇမၢၼ်ႈ ဝႃႈသင်ၼင်ႇမၢၼ်ႈ။ ၵူၺ်းၵႃႈ ၸဝ်ႈသိုၵ်းၼႆႉ ၵႂႃႇလႃႇမၢၼ်ႈတႄႉတႄႉ လႃႇမၢၼ်ႈ မၢၼ်ႈၼႆႉပဵၼ်ၽူႈ မၢၼ်ႈၼႆႉ မႃးယိုတ်းဢႃႇၼႃႇဝၢၼ်ႈမိူင်း သိုၵ်းမၢၼ်ႈၼႆႉ ဢၼ်ၸဝ်ႈသိုၵ်းလၢတ်ႈၼႆႉ ပဵၼ်လွင်ႈတႄႉမူတ်းဢႃႈ။ ၵူၺ်းၵႃႈ လွင်ႈတႄႉဝႃႈၼၼ်ႉ ၼႂ်းတၢင်းၵၢၼ်မိူင်းၼၼ်ႉ လွင်ႈတႄႉၼႆႉ ပဵၼ်လွင်ႈတႄႉ ၵူၺ်းၵႃႈ ၼႂ်းတၢင်းၵၢၼ်မိူင်းၼၼ်ႉၼႆႉ ပိူၼ်ႈႁဵတ်းမၼ်း ၸင်ႇဝႃႈ ႁဝ်းၵေႃႈ ပုၵ်းပိူၼ်ႈတိုၼ်ႇၼႆၼႃႇ မၼ်းၵေႃႈ ပုၵ်းပိူၼ်ႈတိုၼ်ႇၼႆ။ ၸဝ်ႈသိုၵ်းၼႆႉ မၼ်းၵမ်ႈၼမ် မၼ်းတေၸိူင်ႉၼႆ။ တႄႇဝႃႈ ပေႃးဝႃႈ ၸဝ်ႈသိုၵ်းမိူဝ်ႈ ဢၼ်ပဵၼ်ပၼ်ႁႃပၢင်တိုၵ်း တႆးတေႃႇတႆးမႃးၵေႃႈလီ ဢၼ်ပဵၼ်ပၼ်ႁႃပၢင်တိုၵ်း TNLA တႆးမႃးၵေႃႈလီၼႆ မၼ်းလုၵ်ႉတီႈၸဝ်ႈသိုၵ်းႁေ လႆႈပဵၼ်မႃးၵမ်ႈၼမ်ဢႃႈ။ ၸိူင်ႉၼႆ ၶႃႈဝႃႈၼၼ်လႃႇၼႆ ၸဝ်ႈသိုၵ်းလၢတ်ႈဝႃႈ ဢၼ်မႃးၶိုၼ်ႈပၢင် ဢၼ်မႃးၼႂ်းပၢင်ပွႆးၼႆႉ မိူဝ်ႈလဵဝ်ၼႆႉ ပလွင်ၶဝ်တိုၵ်းႁဝ်း ႁဝ်းလူဝ်ႇမိူဝ်းသိမ်းပႅတ်ႈပလွင်။ ၽႂ်တေမိူဝ်းၸွႆႈ ယုၵ်ႉမိုဝ်းမႃး ႁဝ်းတေမိူဝ်းၸွႆႈ။ ၼမ်ႉသၼ်ႇၼႆႉ ႁဝ်းတေမိူဝ်းၼုင်ႈၶူဝ်းလမ်ပႅတ်ႈတင်းသဵင်ႈ ယူႇၵေႃႈလႆႈ ၼႆ ၶေႃႈၵႂၢမ်းၸဝ်ႈသိုၵ်း။ ဢၼ်ၼႆႉပဵၼ်ၶေႃႈၵႂၢမ်းဢၼ်တီႈ ထၢင်ႇလဵၵ်ႉပိူၼ်ႈၼႆႉၵေႃႈ မိူၼ်ၸိူင်ႉသိုၵ်းၸၢဝ်းၶိူဝ်းဢွၼ်ႇ တၢင်ႇၶိူဝ်း တီႈၶဝ်ပဵၼ်ယူႇၼႂ်းမိူင်းတႆးမၼ်း မွၵ်ႈၼၼ်ႉ ႁဝ်းပႆႇၵႂႃႇငႅမ်ႉလူၺ်ႈၶဝ်ထႅင်ႈၼႆၵွၼ်ႇၼႃႇ။ ႁဝ်းပႆႇၵႂႃႇငႅမ်ႉလူၺ်ႈၶဝ်ထႅင်ႈ။ ပေႃးၸိူင်ႉၼၼ်ၼႆ ၵၢၼ်မိူင်းႁဝ်းၶႃႈ မၼ်းဢွင်ႇဢႃႈ။ ၵမ်းၼႆႉ ပၢႆႇပႃႇတီႇႁဝ်း မီးတပ်ႉသိုၵ်းပၼ်ႁႅင်း ပႃႇတီႇႁဝ်းၵေႃႈ ၵႂႃႇလၢတ်ႈသင်ၵေႃႈ မၼ်းယၢမ်ႈပိူၼ်ႈထွမ်ႇၼေႃႈ။ ပေႃးဝႃႈႁဝ်းမီးတပ်ႉသိုၵ်းယူႇတၢင်းလင်ပၼ်ႁႅင်းၼႆ ပႃႇတီႇၵၢၼ်မိူင်းၼၼ်ႉ လၢတ်ႈသင်ၵေႃႈ မၼ်းၵေႃႈတေလႆႈမႃး။ ၵမ်းၼႆႉ ပႃႇတီႇၵၢၼ်မိူင်းၼၼ်ႉၵေႃႈ မီးတိုဝ်ႉတၢင်းၸၢင်ႈၸွႆႈထႅမ်တပ်ႉသိုၵ်း ၵပ်းသိုပ်ႇတိတ်းတေႃႇၼွၵ်ႈမိူင်းတၢင်ႇမိူင်းၼႆႉ ၵေႃႈၸၢင်ႈပဵၼ်ၵႂႃႇလႆႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ပႃႇတီႇၵေႃႈႁဵတ်းၵူၺ်းၶဝ် လွၵ်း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  ထိုင်ဝၼ်းမႃးၵေႃႈ ၶဝ်ၵေႃႈႁွပ်ႇၶွမ်ႇပိဝ်ႇတိူဝ်ႇၼႃႇ ၶွမ်ႇၼူတ်ႉပုၵ်ႉဢႃႈၼေႃႈ ႁွပ်ႇၼူတ်ႉပုၵ်ႉၶဝ်ဢေႃႈ ၵမ်တႅမ်ႈၵမ်ၸိုမ်းၶဝ်ဢေႃႈ ၸဝ်ႈၶႅတ်ႉတၢၼ်ႇၶဝ်ဢေႃႈ ၵႂႃႇ မၢၼ်ႈႁွင်ႉၵႂႃႇဝၼ်းလႂ်ၵေႃႈလႆႈၵႂႃႇဝၼ်းၼၼ်ႉၼႃႇ ပိုတ်ႇပၢင်ၵုမ်လႆႈၵႂႃႇဝၼ်းၼၼ်ႉ။ ထၢမ်ဝႃႈလႆႈသင်မႃး ပႆႇလႆႈသင်မႃးၶႃႈ ယွၼ်ႉႁႅင်းႁဝ်းပႆႇ ႁႅင်းႁဝ်းပႆႇမီးဢၼ်ၼုၼ်လင်ၼၼ်ႉၶႃႈၼေႃႈ။ ၸိူင်ႉတႅၼ်းၽွင်းတႆးၶဝ် ၶဝ်ၶတ်းၸႂ်ၼင်ႇ ၶဝ်ၵေႃႈၵႂႃႇ ၵေႃႈဢမ်ႇလႆႈသင်မႃးၵေႃႈ ၵႂႃႇၵေႃႈ ၶဝ်ၵေႃႈလႆႈငိုၼ်းလိူၼ်ၼၼ်ႉၶႃႈၼေႃႈ ၶဝ်ၼႃႇ။ မၢၼ်ႈၵႂႃႇလၢတ်ႈၵႃႈၶႂ်ႈလၢတ်ႈဢႃႈ မဵဝ်းၽၢႆႇသၢၼ်ၶတ်းလႄႈ ၽၢႆႇလူင်ပွင်ၸိုင်ႈၼႆႉ ၽၢႆႇသၢၼ်ၶတ်းၼႆႉ ႁဝ်းတူၺ်းၼႂ်းမိူင်းထႆးၼႆႉ ၶႅၼ်ႇၶႅၼ်ႇၼႆႉ ပႃႇတီႇၵၢဝ်ႈၵႆၼႆႉ ၶႅၼ်ႇၼႃႇ ပေႃးလၢတ်ႈၼႆႉ ၽဵဝ်ႈၽဵဝ်ႈၼႃႇ ၼယူဝ်းပၢႆးၵေႃႈ ၶႅမ်ႉၼႃႇ ပေႃႇလသီႇၶဝ်ၼႃႇၶႃႈၼႃႇ ၶႅမ်ႉၼႃႇ။ ၵူၺ်းၵႃႈ ၵူၼ်းမိူင်းသုၼ်ႇယႂ်ႇၵေႃႈ ႁၼ်လီၶဝ်ဢႃႈ။ ၵူၺ်းၵႃႈ မၼ်းပေႉၽၢႆႇလူင်ပွင်ၸိုင်ႈ လူင်ပွင်ၸိုင်ႈၼႆႉ ၸုမ်းၼၼ်ႉၵေႃႉၼႆႉ ပႃႇတီႇၼႆႉ မႃးႁူမ်ႈမၼ်းၼႆႉ ယုၵ်ႉမိုဝ်းဢၼ်ၼႆႉဢႃႈၼႆႉ ၶဝ်ပေႃးလၢတ်ႈၵၼ်ၼႆႉမူတ်းယဝ်ႉၼႃႇ တေၵႂႃႇၼႅဝ်းတၢင်းလဵဝ်မူတ်းယဝ်ႉ။ မၼ်းၵေႃႈမိူၼ်ၼၼ် ဢၼ်ပႃႇတီႇတႆးၵေႃႈ ၵႂႃႇၸိူင်ႉၼႆ ၶဝ်ၶတ်းၸႂ်ဢႃႈ မၢင်ၵေႃႉ မၢင်ၵေႃႉၼႆႉ လုၵ်ႉတၢင်းလၢင်းၶိူဝ်း မၢင်ၵေႃႉလုၵ်ႉမိူင်းပၼ်ႇ မၢင်ၵေႃႉလုၵ်ႉမွၵ်ႇမႆႇ သႂ်ႇၸႂ်သႂ်ႇၶေႃး မၢင်ၵေႃႉလုၵ်ႉလၢႆးၶႃႈၼေႃႈ ဝႃႈၶႃႈယၢမ်းလႂ် ပေႃးဝႃႈမၢၼ်ႈႁွင်ႉမႃးမိူဝ်ႈလႂ် ၶိုၼ်ႈပၢင်ၵုမ်မိူဝ်ႈၼၼ်ႉၼႆႉ ၵႂႃႇၵေႃႈလႆႈၵႂႃႇ ဢမ်ႇၸႂ်ႈႁိုဝ် ပေႃးဢမ်ႇၵႂႃႇၵေႃႈ မၼ်းႁဵတ်းၸွမ်းၼႃႈတီႈမၼ်းဢဝ်ၶႃႈၼႃႇ။ ႁဵတ်းၸွမ်းၼႃႈတီႈဢဝ် ၵမ်းၼႆႉ ပိူၼ်ႈၸၢင်ႈတတ်းငိုၼ်းလိူၼ်မႃးၼႃႇ။ ၵႃႈလႆႈၵႂႃႇလႆႈယဝ်ႉ ၵႃႈၶႂ်ႈလၢတ်ႈၼႃႇ လၢတ်ႈလိၼ်ပေႃးၽၢႆႇၼႃႇ မိူၼ်ၸိူင်ႉႁဝ်းၶႃႈလၢတ်ႈၼၼ်ႉၵေႃႈ ၶဝ်ၵေႃႈၵႂႃႇလၢတ်ႈၼၼ်ႉၼႃႇ။ ထၢမ်ဝႃႈတေလႆႈမႃး ၵႂႃႇတၢင်ႇလၢတ်ႈဢေႃႈ။